မိူဝ်ႈၼႆႉ ႁဝ်းမႃးထွမ်ႇတူၺ်း ၶေႃႈၵႂၢမ်းပုတ်ႉထၽြႃးပဵၼ်ၸဝ်ႈ ပုတ်ႉထဝၸၼ မႃးၼႂ်းပပ်ႉတိပိတၵႃႇၽၢႆႇတႆးၼေႃႈ။ မႃးၼႂ်းဢႃႇၼႃႇပႃႇၼသမ်ႇယုတ်ႉတႃႇ ၶေႃႈဢၼ်ၵဵဝ်ႇၵပ်းလူၺ်ႈလူမ်းထူၺ်ႈၼႆၶႃႈၼေႃႈ။ ဢေႇၵၵ်ႉၵထမ်ႇမဝၵ်ႉၵ ထမ်းဢၼ်ၼိုင်ႈ။ တီႈဝဵင်းသႃႇဝတ်ႉထီႇ တီႈၵျွင်းၸေႇတဝုၼ်ႇ မိူဝ်ႈၵမ်းၼၼ်ႉ ပုတ်ႉထၽြႃးပဵၼ်ၸဝ်ႈ ပူင်ၶေႃႈဝႃႈ ၽိၵ်ႉၶုရႁၢၼ်းၶဝ်တင်းလၢႆဢိူၺ်း၊ ပေႃးပွင်ၽႄ ၵမ်းၵမ်းပွင်ၽႄထမ်းဢၼ်ၼိုင်ႈၸိုင် မီးၽွၼ်းလီယႂ်ႇ မီးၼမ်ႉတွၼ်းဢႃႇၼိသင်ႇသယႂ်ႇတႄႉတႄႉယဝ်ႉ။ ထမ်းဢၼ်ၼိုင်ႈၼႆႉ ပဵၼ်ဢၼ်လႂ်ၼေႃႈ၊ ပဵၼ်ဢၼ်ၽၢင်ႉတူၺ်းလူမ်းထူၺ်ႈ ဢႃႇၼႃႇပႃႇၼၼႆႉယဝ်ႉ။ ရႁၢၼ်းၶဝ်ဢိူၺ်း၊ ႁဵတ်းႁိုဝ်သေ ပေႃးပွင်ၽႄ ၵမ်းၵမ်းပွင်ၽႄထမ်းဢၼ်ၼိုင်ႈၸိုင် မီးၽွၼ်းယႂ်ႇ မီးၼမ်ႉတွၼ်းယႂ်ႇၼေႃႈ။ ၽိၵ်ႉၶုရႁၢၼ်းတင်းလၢႆဢိူၺ်း၊ ရႁၢၼ်းယူႇၼႂ်းသႃႇသၼႃႇၼႆႉ ၵႂႃႇၸူးၼႂ်းထိူၼ်ႇလႂ် တူၼ်ႈငဝ်ႈမႆႉလႂ် တီႈသီႇယဵၼ်ၵႆၵူၼ်းလႂ် ၼင်ႈၶူတ်ႉၶူၺ်ႇသေလႄႈ ဝႆႉတူဝ်ၶိင်းယဵတ်ႇသိုဝ်ႈသေ ႁဵတ်းႁႂ်ႈသတိၵွမ်ႉၸူးတီႈဢႃႇရုင်ႇ ဢႃႇရမ်ႇမၼ ဢၼ်ယၵ်ႉတူၺ်းၼၼ်ႉသေလႄႈ ၼင်ႈယူႇယဝ်ႉ။ ၸဝ်ႈရႁၢၼ်းၽိၵ်ႉၶုၼၼ်ႉ ၽၢင်ႉဝႆႉသတိသေ ထူၺ်ႈလူမ်းၶဝ်ႈယဝ်ႉ၊ ၽၢင်ႉသေ ထူၺ်ႈလူမ်းဢွၵ်ႇယဝ်ႉ။ ပေႃးထူၺ်ႈၶဝ်ႈယၢဝ်းယၢဝ်းၵေႃႈ ႁူႉဝႃႈလူမ်းထူၺ်ႈၶဝ်ႈယၢဝ်းယၢဝ်းၼႆယူႇယဝ်ႉ။ ပေႃးထူၺ်ႈလူမ်းဢွၵ်ႇယၢဝ်းယၢဝ်းၵေႃႈ ႁူႉဝႃႈလူမ်းထူၺ်ႈဢွၵ်ႇယၢဝ်းယၢဝ်းၼႆယူႇယဝ်ႉ။ ပေႃးထူၺ်ႈလူမ်းၶဝ်ႈပွတ်းၵေႃႈ ႁူႉဝႃႈထူၺ်ႈလူမ်းၶဝ်ႈပွတ်းပွတ်းၼႆယူႇယဝ်ႉ။ ပေႃးထူၺ်ႈလူမ်းဢွၵ်ႇပွတ်းပွတ်းၵေႃႈ ႁူႉဝႃႈထူၺ်ႈလူမ်းဢွၵ်ႇပွတ်းပွတ်းၼႆယူႇယဝ်ႉ။ ၽိုၵ်းၽွၼ်ႉထူၺ်ႈလူမ်းၶဝ်ႈ ႁႂ်ႈပေႃးႁူႉငဝ်ႈတေႃႇပၢႆယဝ်ႉ။ ၽိုၵ်းၽွၼ်ႉထူၺ်ႈလူမ်းဢွၵ်ႇ ႁႂ်ႈပေႃးႁူႉငဝ်ႈတေႃႇပၢႆယဝ်ႉ။ ၽိုၵ်းၽွၼ်ႉထူၺ်ႈလူမ်းၶဝ်ႈ ဢၼ်ႁႅင်းၸႃး ႁႂ်ႈပေႃးယဵၼ်လွႆးၵႂႃႇယဝ်ႉ။ ၽိုၵ်းၽွၼ်ႉထူၺ်ႈလူမ်းဢွၵ်ႇ ဢၼ်ႁႅင်းၸႃး ႁႂ်ႈပေႃးယဵၼ်လွႆးၵႂႃႇယဝ်ႉ။ ၽိုၵ်းႁႂ်ႈႁူႉမီးတၢင်းၸူမ်းသေ ထူၺ်ႈၶဝ်ႈယဝ်ႉ။ ၽိုၵ်းႁႂ်ႈႁူႉမီးတၢင်းၸူမ်းသေ ထူၺ်ႈဢွၵ်ႇယဝ်ႉ။ ၽိုၵ်းႁႂ်ႈႁူႉမီးတၢင်းၵတ်းယဵၼ်သေ ထူၺ်ႈၶဝ်ႈယဝ်ႉ။ ၽိုၵ်းႁႂ်ႈႁူႉမီးတၢင်းၵတ်းယဵၼ်သေ ထူၺ်ႈဢွၵ်ႇယဝ်ႉ။ ၽိုၵ်းႁႂ်ႈႁူႉၸႂ်ပွင်ပဵၼ်သင်ႇၶႃႇရသေ ထူၺ်ႈၶဝ်ႈယဝ်ႉ။ ၽိုၵ်းႁႂ်ႈႁူႉၸႂ်ပွင်ပဵၼ်သင်ႇၶႃႇရသေ ထူၺ်ႈဢွၵ်ႇယဝ်ႉ။ ၽိုၵ်းႁႂ်ႈႁူႉတၢင်းပဵၼ်ၸႂ်မွတ်ႇသုတ်းသေ ထူၺ်ႈၶဝ်ႈယဝ်ႉ။ ၽိုၵ်းႁႂ်ႈႁူႉတၢင်းပဵၼ်ၸႂ်မွတ်ႇသုတ်းသေ ထူၺ်ႈဢွၵ်ႇယဝ်ႉ။ ၽိုၵ်းႁႂ်ႈႁူႉၸႂ်ၸႅင်ႈလႅင်းသေ ထူၺ်ႈၶဝ်ႈယဝ်ႉ။ ၽိုၵ်းႁႂ်ႈႁူႉၸႂ်ၸႅင်ႈၸႅင်ႈလႅင်းလႅင်းသေ ထူၺ်ႈဢွၵ်ႇယဝ်ႉ။ ၽိုၵ်းႁႂ်ႈၸႂ်ၸူမ်းလူင်လၢင်သေ ထူၺ်ႈၶဝ်ႈယဝ်ႉ။ ၽိုၵ်းႁႂ်ႈၸႂ်ၸူမ်းလူင်လၢင်သေ ထူၺ်ႈဢွၵ်ႇယဝ်ႉ။ ၽိုၵ်းဝႆႉၸႂ်လီလီသေ ထူၺ်ႈၶဝ်ႈယဝ်ႉ။ ၽိုၵ်းဝႆႉၸႂ်လီလီသေ ထူၺ်ႈဢွၵ်ႇယဝ်ႉ။ ၽိုၵ်းပွႆႇလွတ်ႈၸႂ်သေ ထူၺ်ႈၶဝ်ႈယဝ်ႉ။ ၽိုၵ်းပွႆႇလွတ်ႈၸႂ်သေ ထူၺ်ႈဢွၵ်ႇယဝ်ႉ။ ယၵ်ႉယဵမ်ႈတူၺ်းဢၼိၸ်ႉၸ ဢၼ်ဢမ်ႇမၼ်ႈဢမ်ႇၵိုမ်းဢမ်ႇတဵင်ႈၼၼ်ႉသေ ထူၺ်ႈၸႂ်ၶဝ်ႈယဝ်ႉ။ ယၵ်ႉယဵမ်ႈတူၺ်းဢၼိၸ်ႉၸ ဢၼ်ဢမ်ႇမၼ်ႈဢမ်ႇတဵင်ႈၼၼ်ႉသေ ထူၺ်ႈၸႂ်ဢွၵ်ႇယဝ်ႉ။ ၽၢင်ႉတူၺ်းတူၺ်းရႃႇၵ မဝ်းၶႂ်ႈလႆႈၵၢင်းၵႆသေ ထူၺ်ႈၸႂ်ၶဝ်ႈယဝ်ႉ။ ၽၢင်ႉတူၺ်းတူၺ်းရႃႇၵ မဝ်းၶႂ်ႈလႆႈၵၢင်းၵႆသေ ထူၺ်ႈၸႂ်ဢွၵ်ႇယဝ်ႉ။ ၽၢင်ႉတူၺ်းတူၺ်းလွင်ႈမွတ်ႇသုတ်းယဵၼ်သေ ထူၺ်ႈၸႂ်ၶဝ်ႈယဝ်ႉ။ ၽၢင်ႉတူၺ်းတူၺ်းလွင်ႈမွတ်ႇသုတ်းယဵၼ်သေ ထူၺ်ႈၸႂ်ဢွၵ်ႇယဝ်ႉ။ ၽၢင်ႉတူၺ်းလွင်ႈပွႆႇပႅတ်ႈသေ ထူၺ်ႈၸႂ်ၶဝ်ႈယဝ်ႉ။ ၽၢင်ႉတူၺ်းလွင်ႈပွႆႇပႅတ်ႈသေ ထူၺ်ႈၸႂ်ဢွၵ်ႇယဝ်ႉ။ ၸဝ်ႈရႁၢၼ်းၽိၵ်ႉၶုၶဝ်ဢိူၺ်း၊ ႁဵတ်းၼႆသေ ပေႃးပွင်ၽႄ ၵမ်းၵမ်းပွင်ၽႄ လူမ်းထူၺ်ႈၶဝ်ႈၸိုင် မီးၽွၼ်းယႂ်ႇ မီးၼမ်ႉတွၼ်းယႂ်ႇ ၸိူင်ႉၼင်ႇၼႆယဝ်ႉ။ ပူင်ၶေႃႈဝႃႈၼင်ႇၼႆ။